တေၵိၼ်သင်ၶႃႈ။ ၵိၼ်ၶဝ်ႈၶူဝ်ႈဝၢၼ်ၵူၺ်းၼွင်ႉ။ ၵိၼ်သင်ၵေႃႈ။ ၶဝ်ႈၶူဝ်ႈဝၢၼ်။ ဝၢၼ်ၼႆႉ မီးလၢႆပွႆးၶႃႈ။ ဝၢၼ်။ မၼ်းၶႂ်ႈဝႃႈ ထမိၼ်းၵျေႃႇတပွႆးၼႆဢေႃႈၼၼ်ႉၼွင်ႉ။ ယွၼ်ႉပိူဝ်ႈသူသွင်ၵေႃႉၼႆႉ လဵင်ႉႁဝ်းၼႆႉၵေႃႈ လႆႈလႅဝ်ၵႂႃႇ။ ဢီႈသင်ဢၼ်ၼႆႉ မႃးလၢတ်ႈၵူၺ်းၵေႃႉလဵဝ်ၼႆ မေႃၶီႇလီ မႃးၶီႇၵႄႈၵူၼ်းၼႆႉလႃႈ။ လႆႈယူႇၵူၺ်းၵေႃႉလဵဝ်ဢီႈသင် ၵူၼ်းတႃလိူင်တႃၶႆ ၵေႃႈၶႂ်ႈဝႆႉၵဝ်ဢႃႈၼႆၵေႃႈ ၵႂႃႇပွႆႇတီႈၵၢင်ၼၼ်ႉၼၼ်ႉလႄႈ။ မၼ်းတေဝႃႈၵၢင်ဝဵင်းဢူၵ်းၼႆႉ။ သူ။ ႁႃႉ သင်လႃႇဢေႈ။ မိူဝ်ႈဝႃးၼႆႉ ႁဝ်းၸႂ်ႉသူသိုဝ်ႉယႃမႃးၼႆႉ ၸွင်ႇသူလႆႈမႃး။ ဢေႃႈ ႁဝ်းလိုမ်းၵႂႃႇယဝ်ႉဢႃႈသူဢိူၺ်း။ ပေႃးသူၵႂႃႇတၢင်းၼွၵ်ႈၼႆႉ သူႁၼ်ၶွင်ၶွင်ၶဵဝ်ၶဵဝ်ၼႆႉ သူလိုမ်းပႅတ်ႈႁဝ်းယဝ်ႉဢႃႈ။ သူၵႂႃႇႁၼ်ၼၢင်းယိင်းၵေႃႉလႂ် ႁၢင်ႈလီႁၢင်ႈလဝ်းလႄႈ သူလိုမ်းႁဝ်းၼႆႉႁႃႉ။ ယၢၵ်ႈၵႃႈၼႆႉ ၵႄႈၵႄႈမႃးႁွင်ႉၼႆႉ။ လိုမ်း။ ၸွင်ႇႁၢမ်ႈၸပ်းတွင်ႉဢိူဝ်ႈၼႆ သူဝႃႈ။ ၵူၼ်းလွင်ႈၸပ်းတွင်ႉၼႆႉ ၵဝ်ၵေႃႈၸပ်းဢႃႈတွင်ႉ။ ၵူၼ်းၼႆႉ ၸပ်းတွင်ႉၼႆႉ သႃႇၶဝ်ၵႃႈလႂ် ၵဝ်ၵေႃႈၸပ်းဢိူဝ်ႈ။ ႁဝ်းပုမ်လူင်ဢိူဝ်ႈ။ ဢိူဝ်ႈ ပုမ်လႄႈ တွင်ႉတၢၼ်ႇၵၼ်ဢဝ် ၼႆၼႆဢိူဝ်ႈ။ ႁိူၺ်း ႁိူၺ်း လုၵ်ႉ လုၵ်ႉ ထိုင်ၶိင်ႇၼႆႉ တၼ်းပႆလုၵ်ႉၼႆႉ။ မိူဝ်ႈဝႃးၵေႃႈ ၵႂႃႇၵိၼ်လဝ်ႈမဝ်းပႅင်ႈ ၵႃႈလႂ်မႃး မူၼ်ႈၼွၼ်း ပေႃးဢမ်ႇႁူႉၵူၼ်ႈႁူႉ။ ထိုင်မိူဝ်ႈလဵဝ်ၼႆႉၵေႃႈ ပႆလုၵ်ႉတိူဝ်ႉလူဝ်ႇ ၵႂႃႇႁဵတ်းၵၢၼ်ႁဵတ်းငၢၼ်း ပေႃးဢမ်ႇႁူႉ။ ဢလူဝ်း လၢတ်ႈလွႆးလွႆး ဢိတ်းၼိုင်ႈၼေႃႈ ႁူပေႃးတေတႅၵ်ႇဢႃႈၼႃႈ။ ပႃႈ ဢဵဝ်မႃးယွၼ်းလုၵ်ႈသၢဝ်ပႃႈဝႃႈ။ ၵေႃႈမၼ်းတင်ႈတူဝ်ၵူႈမိူဝ်ႈတႄႉၵေႃႈဝႃႈၵေႃႈ သူၼွင်ႉႁဝ်းၶတ်းၵၼ်ၼႃႇ။ ႁဝ်းၶဝ်ႈၵၼ်လႆႈတႄႉၼေႃႈ။ ၶဝ်ႈၵၼ်လႆႈသင် ၵူၼ်းၵေႃႈၶဝ်ႈၵၼ်ယူႇ။ ၶဝ်ႈလိုၵ်ႉ ၶဝ်ႈလိုၵ်ႉပေႃး ဢဝ်ၶဝ်ႈဢွၵ်ႇထႅင်ႈ။ ဢဝ်သိုဝ်ႈသိုဝ်ႈၼႃႇ ပီႈမီးၵေႃႉမႂ်ႇ။ ပေႃးၵဝ်တေထွၵ်ႇပႅတ်ႈ ႁဵတ်းၼႆ ၼမ်ႉမၼ်းသမ်ႉယွမ်း။ မူတ်ႉဢွၼ်ႇတူင်ႇၵူၺ်း မၼ်းထိုင်တၢႆ။ သေလၢႆၼမ်ႉဢိူဝ်ႈ ထွၵ်ႇပႅတ်ႈႁဵတ်းၼၼ်။ သူဢမ်ႇပေႁၵ်ႉႁဝ်းလႃႇ။ ႁၵ်ႉပေႃးဢမ်ႇပေႃး ၶႂ်ႈယၵ်ႉၶွင်ႇသႂ်ႇမေႃႈဢၼ်ဝႃႈဢႃႈ။ သူၼႆႉပဵၼ်ၽူႈယိင်းဢၼ်လီဢိမ်ႇမိူဝ်ႇသေပိူၼ်ႈယဝ်ႉဝႃႈ။ ဢိူဝ်ႈ ၵဝ်ၵေႃႈဢိမ်ႇမိူဝ်ႇမႂ်းမိူၼ်ၵၼ်။ ၸွင်ႇႁူႉတီႈႁဝ်းပႅတ်ႈလႅၼ် ၵဝ်ပႆႇယူႇၸမ်ၵူၼ်းဢဝ်ဢွၼ်ႇလၢၼ်လူင် ၸိူင်ႉၼင်ႇမႂ်းၼႆႉ။ ၽီတၢင်းၵေႃႈလီ ပႆႇတူၺ်းၼႆႉ တေဢဝ်ၼႆႉ ၵဝ်တေၵိၼ်ၼမ်ႉၶူၵ်ႉဝၼ်းတဝ်ႈ ၵဝ်တေတူၺ်းငဝ်းတွင်ႉႁႂ်ႈတႃမူတ်းသႂ် ၵဝ်တေၼုင်ႈသိၼ်ႈ။